မိူဝ်ႈၼႆႉၵေႃႈ မေႃၵွၼ်ႇၶဝ် ပီႈၼွင်ႉၼႆႉ မႃးလႆႈမႃးၽႅဝ်ဝႆႉတီႈႁူင်းႁဵၼ်းပရႁိတလွႆလွမ်ႉၼႆႉၶႃႈၼေႃႈ။ ယဝ်ႉၵေႃႈ လႆႈမႃးၸွႆႈထႅမ်ငိုၼ်းတွင်းဢိတ်းဢွတ်းၼႆႉၶႃႈ ၸွမ်းၼင်ႇ ၸုမ်းႁဝ်းၶႃႈ ပီႈၼွင်ႉ ပွင်ပဵၼ်လႆႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႂ်းႁူင်းႁဵၼ်းၼႆႉၼႆႉ လုၵ်ႈႁဵၼ်းလႄႈ မေႃသွၼ်ၼႆႉ တေမီးလၢႆၵေႃႉၼႆႉၼေႃႈ။ တေမီး တင်းမူတ်း တေမီး 200 ပၢႆၶႃႈဢေႃႈ။ ဢေႃႈ 200 ပၢႆ သွင်ၵေႃႉၼႆႉဢေႃႈ။ ယဝ်ႉၵေႃႈ တီႈၼႆႈၼႆႉ ပၢႆးႁဵၼ်းၼႆႉ မၼ်းတေမိူၼ်တင်းႁူင်းႁဵၼ်းမၢၼ်ႈၵၼ်ၼေႃႈ။ ဢေႃႈ ယဝ်ႉၵေႃႈ တေသွၼ်တီႈၼႂ်းႁူင်းႁဵၼ်းၼႆႉၵၼ်ၼေႃႈ။ ဢမ်ႇလႆႈၵႂႃႇတၢင်းၼွၵ်ႈ။ ပေႃးဝႃႈပဵၼ်လုၵ်ႈႁဵၼ်းၵေႃႉယႂ်ႇၶဝ် ဢၼ်ပဵၼ် ၸၼ်ႉဢၼ်ယႂ်ႇတႄႉၵေႃႈ တေလႆႈၶဝ်ႈၵႂႃႇၼႂ်းဝဵင်းႁေၵေႃႈ မေႃသွၼ်ၶဝ် ဢဝ်ၵႃးႁေ ၵႂႃႇသူင်ႇမႃးၼႂ်းဝဵင်းႁေ လႆႈၵႂႃႇႁဵၼ်းတီႈၵျွင်းၼႂ်းဝဵင်းဢေႃႈ။ ယဝ်ႉၵေႃႈ တေလႆႈႁေႃႇၶဝ်ႈၵႂႃႇၼၼ်ႉၼေႃႈ။ ၸႂ်ႈဢေႃႈ တေလႆႈႁေႃႇၶဝ်ႈၵႂႃႇႁေ ၵႃႈထၢတ်ႈသီႇၸိူဝ်းၼႆႉၵေႃႈ တေလႆႈဢွၵ်ႇမႃးၼၼ်ႉၼေႃႈ။ ယဝ်ႉၵေႃႈ ဢၼ်လိူဝ်သေငိုၼ်းတွင်းယဝ်ႉၼႆႉ ဢၼ်တီႈၼႂ်းႁူင်းႁဵၼ်းၼႆႉ ဢၼ်လူဝ်ႇသေပိူၼ်ႈတီႈသုတ်း လွင်ႈယႂ်ႇသေပိူၼ်ႈတီႈသုတ်းၼႆႉ တေႃႈလဵဝ်ၼႆႉ ပဵၼ်ဢီႈသင်ၵေႃႈ။ တေႃႈလဵဝ်ၼႆႉ မိူဝ်ႈၵႆႈ မေႃသလၢတ်ႈတႄႉၵေႃႈ ၶဝ်ႈၵတ်းမႃးယဝ်ႉ တေလူဝ်ႇၶူဝ်းဢုၼ်ႇၶႃႈဢေႃႈ။ တေလူဝ်ႇမူင်တိၼ်မူင်မိုဝ်း မႃးၶူဝ်းဢုၼ်ႇ တွၼ်ႈတႃႇလုၵ်ႈႁဵၼ်းၶဝ်ၼႆႉဢေႃႈ။ ၸဝ်ႈၶႃႈ တွၼ်ႈၼင်ႇႁႃးပီႈၼွင်ႉၼႆႉၶႃႈၼႃႇ သွၼ်ႉဝႆႉ ၼိုင်ႈထၢပ်ႈ သွင်ထၢပ်ႈ ၵူၼ်ႈဢုၼ်ႇ မူင်တိၼ်ၸိူဝ်းၼႆႉ ၵတ်းမႃးႁႅင်းၼႃႇၶႃႈၼႃႇ။ ယဝ်ႉၵေႃႈ မၢင်ၸိူဝ်း ၵမ်ႈၼမ်ၼမ်ၼေႃႈ 10 ၵေႃႉၼႆႉ တေမီးမွၵ်ႈသၢမ်ၵေႃႉ ၵေႃႈတိုဝ်းမႃးႁူဝ်ဢုၼ်ႇႁေ မူင်တိၼ်ၼႆႉ လႆႈႁၼ်ဝႃႈ မၼ်းလူဝ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မိူဝ်ႈၵႆႈႁဝ်းၵႂႃႇလႄႇတူၺ်းတီႈၼႂ်း ဢသွင်ႇၼၢင်းယိင်းၼၼ်ႉၼႃႇ လႆႈဢဝ် ႁၼ်ဝႃႈ ဢီႈသင်ၵေႃႈ ၽႃၼၼ်ႉၼေႃႈ ဢဝ်ၽႃ ၽႃၼၼ်ႉ မၼ်းတေၵိူင်းဝႆႉဢေႃႈ။ ၽႃႁွင်ႈၼွၼ်းၼၢင်းယိင်းၼႆႉ မၼ်းတေၵိူင်းဝႆႉႁေ လႆႈဢဝ်မႆႉႁေ ထွၵ်ႇဝႆႉၶႃႈဢေႃႈ။ ထွၵ်ႇဝႆႉ လႆႈဢဝ်မႆႉ တၢင်းဢၼ်ၵိူင်းႁေ ၵမ်ႉႁေ ပေႃးယဝ်ႉၵေႃႈ တၢင်းၼိူဝ်ၵေႃႈ ၽူၼ်သမ်ႉတေႁူဝ်ႉ ႁႂ်ႈၼၼ်ႉၼႆ လႆႈဢဝ်မူၵ်းၵႃႇႁေၵေႃႈ လွင်ႈဝႆႉတၢင်းၼႂ်းမၼ်းႁႂ်ႈၼႆဢေႃႈ။ တီႈၼၼ်ႈၵေႃႈ တေၵုမ်းထိမ်းၼႆ ယိၼ်းမေႃသွၼ်ဝႃႈၸိူင်ႉၼႆဢေႃႈ။ ၼၼ်ႉၵေႃႈ ပေႃးၶႂ်ႈၶဝ်ႈ လူႇတၢၼ်းမႃးၼႆၵေႃႈလႆႈၼႆ မေႃသွၼ်တႄႉၵေႃႈ လၢတ်ႈမႃးၸိူင်ႉၼႆဢေႃႈ။ ၸႂ်ႈၶႃႈ။ တေလႆႈဝႃႈ ႁဝ်းမႃးလႄႇလႆႈၼႂ်းႁူင်းႁဵၼ်းၼႆႉၼႆႉ လုၵ်ႈႁဵၼ်းၶဝ်ၼႆႉ မီးလွင်ႈယဵၼ်ငႄႈၼႃႇ။ ပေႃးႁၼ်ၼႆၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼႆ ၵူႈၵေႃႉၵူႈၵေႃႉၶႃႈၼႃႇ မီးလွင်ႈယဵၼ်ငႄႈၼႃႇၼေႃႈ။ မိူၼ်ၼင်ႇ မႂ်ႇသုင်ၶႃႈၼႆၼႃႇ။ လိူဝ်သေသွင်ဢၼ်ၼႆႉႁေ ပေႃးဝႃႈၶႂ်ႈလူႇတၢၼ်း မိူၼ်ၸိူင်ႉၼင်ႇ ၶဝ်ႈႁႃႉ ၽၵ်းႁႃႉ ၸိူင်ႉၼႆၵေႃႈ ၶဝ်ႈလူႇတၢၼ်းမႃးလႆႈၼႆဢေႃႈ။ ဢမ်ႇၸႂ်ႈဝႃႈ ဢၼ်ၶႃႈၶဝ်လၢတ်ႈၼႆႉ တေလႆႈလူႇဢၼ်ၶႃႈၶဝ်လၢတ်ႈၼႆႉၼႆဢေႃႈ။ လိူဝ်သေၼႆႉ မီးသင်ပွင်ပဵၼ်ၼႆ ၸိူင်ႉႁိုဝ်ၵေႃႈ လူႇတၢၼ်းမႃးလႆႈ ဢၼ်ၼႂ်းႁူင်းႁဵၼ်းလူဝ်ႇ ႁႂ်ႈလူႇတၢၼ်းမႃးလႆႈၼႆဢေႃႈ။ ၸႂ်ႈၶႃႈ။